မႃးၵိၼ်လဝ်ႈၼေႃႈ။ သႂ်ႇၶဝ်ႈထႅင်ႈၼေႃႈ ၶဝ်ႈမူတ်းယဝ်ႉလႃႈ။ ၼႂ်းတႆးႁဝ်းၼႆႉ ဢၼ်ၵႂႃႇဝႃႈ ႁဝ်းပဵၼ်တႆးၵၼ် လူဝ်ႇပၼ်ႁႅင်းၵၼ်ၼႆ ၸႂ်ႈ လူဝ်ႇပၼ်ႁႅင်းဢႃႈ။ ၵူၺ်းၵႃႈ ႁဝ်းလူဝ်ႇမီးဝႃႈ ၶၢင် သႅင် ယၢင်း မွၼ်း ယၶႅင်ႇၼႆႉ မႃးၸူႉလုမ်းတုမ်ၵၼ်ၼႆႉ ၽွမ်ႉဢဝ်ႁႅင်းသိုၵ်းႁဝ်းၼႆႉ ၶဝ်ႈတိုၵ်းဢႃႈ။ ၼႂ်းတႆးႁဝ်းၼႆႉ မီးလၢႆၸုမ်းၵေႃႈယဝ်ႉ ႁဝ်းပၼ်ႁႅင်းၸုမ်းဢၼ်ၽွမ်ႉႁူမ်ႈ မိူင်းတေႃႇမိူင်းၼၼ်ႉၵူၺ်း။ ဢၼ်ဝႃႈမႃးၽွမ်ႉႁူမ်ႈဢဝ်ၸၢဝ်းၶိူဝ်းၼႂ်းမိူင်းတႆး မႃးပဵၼ်လွင်ႈၽွမ်ႉႁူမ်ႈ ႁႂ်ႈပႂ်ႉတိုၵ်းၵၼ်မႃးၼႆႉ မၼ်းၸႂ်ႈ မၼ်းပႂ်ႉတိုၵ်းတႆးၵူၺ်းလႄႈၼႃႇ၊ ပႂ်ႉတိုၵ်းတႆး ႁႂ်ႈပိူၼ်ႈမၢၼ်ႈမႃး မၢင်ၵေႃႉမၢင်မၢၼ်ႈၼၼ်ႉၵူၺ်း။ ဢၼ်ၶဝ်တင်ႈ FPNCC ၼႃႇ ၶဝ်ဢမ်ႇၸႂ်ႈတင်ႈမႃးတႃႇတိုၵ်းမၢၼ်ႈၶဝ်လူးၼႆႉ။ ပေႃးတိုၵ်းမၢၼ်ႈၼႆႉ လုၵ်ႈၸုမ်း FPNCC မူတ်းလႄႈၼႆႉ ပေႃးၶဝ်တိုၵ်းမၢၼ်ႈၼေႃႈ FPNCC ၶဝ်ၼႆႉ မိူၼ်ၸိူင်ႉၼင်ႇၶၢင်ၶဝ်တိုၵ်းၵၼ်လူး ၸွင်ႇဝႃႉၸွႆႈ ဢမ်ႇၸွႆႈၼႃႇ။ မိူၼ်ၸိူင်ႉၼင်ႇ TNLA ၵေႃႈ တိုၵ်းၵၼ် ၸွင်ႇဝႃႉၸွႆႈမၼ်း ၵေႃႈဝႃႈၵေႃႈဢမ်ႇၸွႆႈၼႃႇ၊ ၸွႆႈၵေႃႈလႆႈၸွႆႈတူဝ်တေႃႇတၼ်ၼႃႇ ၸွႆႈၶၢႆၵွင်ႈၼၼ်ႉၼႃႇ။ SSPP ၵေႃႈ ဢမ်ႇၸႂ်ႈၵႂႃႇၸွႆႈလူး ၼႂ်းလုၵ်ႈၸုမ်း FPNCC ၼႆႉ။ တႄႇဝႃႈ ၶဝ်တင်ႈမႃးၸဵတ်းၸုမ်းၼႆႉ တွၼ်ႈတႃႇသင်ၼႆ ပဝ်ႉမၢႆယိူင်းဢၢၼ်းသုင်သုတ်းၼႆႉ ၼႂ်းၸဵတ်းၸုမ်းၼႆႉ ၶဝ်ယိူင်းဢၢၼ်းမၢင်ႇတႆးၵူၺ်းၼႃႇ။ ပေႃးတႆးၸုမ်းလႂ်ႁႅင်းယႂ်ႇၵေႃႈ မၢင်ႇပႅတ်ႈတႆးၸုမ်းၼၼ်ႉၼႃႇ။ ၼၼ်ႉၵူၺ်း ဢမ်ႇၸႂ်ႈဝႃႈ ပေႃးမၢၼ်ႈမႃးမၢင်ႇၶဝ်ၼႆၵေႃႈ ၶဝ် ပေႃးမႃးမၢင်ႇၸုမ်းလႂ်ၵေႃႈ ၸုမ်းၸိူဝ်းၼၼ်ႉၵေႃႈ ပႂ်ႉတူၺ်းၼႃႇ။ ၵူၺ်းၵႃႈ ပေႃးမႃးမၢင်ႇသႂ်ႇၸုမ်းယႂ်ႇမၼ်းတႄႉ ပေႃးမႃးမၢင်ႇသႂ်ႇဝႃႉၼႆ ဝႃႉတေႁွင်ႉၵူႈၸုမ်းၶဝ်ႈၸွႆႈမၼ်းၼႃႇ ၼႃႇ။ ၸွင်ႇလႆႈဝႃႈ ဝႃႉမၼ်းတင်ႈမႃး FPNCC မၼ်းပဵၼ်တွၼ်ႈတႃႇၽွၼ်းလီ တွၼ်ႈတႃႇဝႃႉၵူၺ်း၊ မၼ်းပဵၼ်ၽွၼ်းလီ တွၼ်ႈတႃႇၸၢဝ်းၶိူဝ်းၸုမ်းလႂ်ၼႃႇ၊ ပဵၼ်ၽွၼ်းလီ တွၼ်ႈတႃႇ UWSA ၵူၺ်း FPNCC ၼႃႇ။ ပေႃးဝႃႈ သိုၵ်းမၢၼ်ႈၼႆႉ မႃးတိုၵ်းမၼ်းဢၼ်ၼႆႉတႄႉ မၼ်းတေႁွင်ႉၵူႈၸုမ်းမၼ်းၼႃႇ ၼႃႇ၊ မၼ်းတေႁွင်ႉၵူႈၸုမ်းတိုၵ်းၸွႆႈမၼ်းၼႃႇ။ ၵူၺ်းၵႃႈ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈမႃးတိုၵ်းတၢင်ႇၸုမ်း မႃးတိုၵ်း TNLA ၵေႃႈလီ မႃးတိုၵ်း SSPP ၵေႃႈလီ ဝႃႉၼႆႉ ဢမ်ႇၸွႆႈၵမ်းၼႆႉ။ ယွၼ်ႉပိူဝ်ႈၼၼ်ဝႃႈ မၼ်းဢဝ်ၼမ်ႉမျၢတ်ႈၼိူဝ်ၵၼ်ၼႆႉၼႃႇ ၼႃႇ၊ ဢဝ်ၼမ်ႉမျၢတ်ႈၼိူဝ်ၵၼ်ၼႆႉ ပေႃးႁဵတ်းၸိူင်ႉၼၼ် လွင်ႈၸၢဝ်းၶိူဝ်းၼႂ်းမိူင်းႁဝ်း ၽွမ်ႉမၼ်းၼၼ်ႉ မၼ်းၽွမ်ႉမၼ်းတႃႇတိုၵ်းတႆးၵူၺ်း ဢမ်ႇၸႂ်ႈၽွမ်ႉတႃႇတိုၵ်းမၢၼ်ႈၼႃႇ။ ၸင်ႇလႆႈဝႃႈ ၶႃႈႁဝ်းၶႂ်ႈႁၼ်ဝႃႈ ယၶႅင်ႇၶဝ်ၵေႃႈ လူဝ်ႇမီးပၢႆးဝူၼ်ႉၵႂၢင်ႈၵႆ၊ တႆးၵေႃႈ လူဝ်ႇမီးပၢႆးဝူၼ်ႉၵႂၢင်ႈၵႆၼေႃႈ၊ ယၢင်းၵေႃႈ လူဝ်ႇမီးပၢႆးဝူၼ်ႉၵႂၢင်ႈၵႆ၊ ၶၢင်ၵေႃႈ လူဝ်ႇမီးပၢႆးဝူၼ်ႉၵႂၢင်ႈၵႆသေလႄႈ မႃးၸူးဢၼ်ၼႆႉ ၶဝ်ၸဵတ်းမိူင်းၼႆႉ ၶဝ်ၸဵတ်းၵေႃႉၼႆႉၼႃႇ။ ၼႂ်းတႆးၼႆႉ ႁႂ်ႈၵႂႃႇၵူႈၵေႃႉၵေႃႉ မၼ်းပဵၼ်ၵႂႃႇဢမ်ႇလႆႈ ပေႃးၵႂႃႇၽိတ်းၵၼ်ၼႆႉၼႃႇ။ ဢဝ်ၵႂႃႇၵေႃႉလႂ်ၵေႃႉၼိုင်ႈၼႃႇ ၼႃႇ။ ပေႃးဢဝ်ၸဝ်ႈပၢင်ႇၾႃႉၵေႃႈ ပေႃးၸဝ်ႈသိုၵ်းၶႂ်ႈႁူမ်ႈၼႆၵေႃႈ ၶဝ်ႈႁူမ်ႈၸွမ်းဢႃႈ ၶႅၼ်းလီ။ မိူၼ်ၸိူင်ႉဝႃႈ ဢဝ်ၸဝ်ႈသိုၵ်းၵႂႃႇ ၸဝ်ႈပၢင်ႇၾႃႉၶႂ်ႈႁူမ်ႈၼႆ ၶႅၼ်းၸူမ်းၼႃႇ။ ပေႃးမၼ်းႁူမ်ႈၼႆ ၵေႃႉလႂ်ၵေႃႉၼိုင်ႈၵႂႃႇၼႆ ႁဝ်းလူဝ်ႇပၼ်ႁႅင်းၵေႃႉၼၼ်ႉတဵမ်ထူၼ်ႈ။ ပေႃးႁဵတ်းၸိူင်ႉၼၼ်တႄႉ သိုၵ်းမၢၼ်ႈၼႆႉ တိုၼ်းၵူၼ်ႇပင်းလႆႈၼႃႇ၊ တိုၼ်းၵူၼ်ႇပင်းလႆႈၼႄႈၼွၼ်း။ ၸၢမ်းသေ သွင်မိူင်း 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 ဢၢႆႈတွႆႇမိုဝ်းၵၼ်ၼႆ ၶဝ်ႈမႃးမၢင်ႇၼႆၶႃႈလူးၼႆႉ။ တၢင်းပုၼ်ႉ ၶျၢင်းႁႄ ၶၢင်ႁႄ ၶဝ်ႈမႃးယိူင်းဢၢၼ်းသုင်သုတ်းၶဝ်ၼႆႉ ၶဝ်ႈမႃးသိမ်းဝဵင်းလိူဝ်ႇၼႃႇ၊ ၶွင်မိုဝ်း PDF သိမ်းဝဵင်းလိူဝ်ႇႁႂ်ႈလႆႈ။ ၵမ်းၼႆႉ တၢင်းယၢင်းၽိူၵ်ႇႁႄ ယၶႅင်ႇႁႄ မွၼ်းႁႄ သၢမ်ၸုမ်း သိမ်းပႅတ်ႈ ယၢင်ႇၵုင်ႈၼႃႇ။ ၵမ်းၼႆႉ တႆးႁႄ ယၢင်းလႅင်ႁႄ ဢွၼ်ၵၼ်သိမ်းတင်းၼေႇပျီႇတေႃႇၼႃႇ။ ပေႃးႁဵတ်းၸိူင်ႉၼၼ်တႄႉ တႃႇႁဝ်းဢမ်ႇပေႉသိုၵ်းမၢၼ်ႈ မီးၶႃႈလူးၼႃႇ။ ပေႃးဝႃႈယင်းတိုၵ်ႉဝႃႈ ဢၼ်ဢဝ်တိုၵ်းဢဝ်ၼႂ်းမိူင်းၵဝ်ႇမိူင်းမႂ်ႇတႄႉ ဢမ်ႇလႆႈ။ ပေႃးဝႃႈၵႂႃႇတိုၵ်းမိူင်းယၢင်း မၢၼ်ႈၵေႃႈဢဝ်မိူင်းတႆးၼႆႉၵႂႃႇတိုၵ်း ဢဝ်သိုၵ်းမိူင်းတႆးၼႆႉၵႂႃႇတိုၵ်းမိူင်းယၢင်းၵၼ်ၼႃႇ။ ၵမ်းၼႆႉ ပေႃးဝႃႈမႃးတိုၵ်းမိူင်းတႆးၼႆၵေႃႈ တၢင်ႇၸုမ်းၵေႃႈၵိုတ်းဢဝ် ၶိုၼ်းဢဝ်သိုၵ်းတၢင်ႇမိူင်းမၼ်းမႃးတိုၵ်းသႂ်ႇၼႂ်းမိူင်းတႆးထႅင်ႈ ယၢမ်းဝၢႆးသေပွၵ်ႈၶႃႈၼႃႇ။ တိုၼ်းပေႉသိုၵ်းမၢၼ်ႈသေပွၵ်ႈ ဢၼ်လၢႆးၸၢဝ်းၶိူဝ်းၶဝ်ႁဵတ်းဢဝ်ၼႆႉ ၸင်ႇလႆႈဝႃႈ ႁဝ်းၶႃႈၶႅၼ်းဝႃႈ မၼ်းလူဝ်ႇပႆၼႅဝ်းတၢင်းသဵၼ်ႈတၢင်းၶွင်ၼႃႇတူဝ်ႈၵူၺ်းၼႃႇ။ ပေႃးၶႂ်ႈပေႉသိုၵ်းမၢၼ်ႈၼႆ ပႆၼႅဝ်းတၢင်းၼႆႉၵူၺ်းၼႃႇ။ ပေႃးဝႃႈသူတိုၵ်းၸုမ်းလႂ်ၵေႃႈယဝ်ႉ ၼႂ်းၸဵတ်းမိူင်းၶွင်ႁဝ်းၼႆႉ ပေႃးတိုၵ်းယၶႅင်ႇၵေႃႈ မိူၼ်တင်းတိုၵ်းပႃးတႆးဢႃႇၼႃႇ။ ပေႃးၵႂႃႇတိုၵ်းၶၢင်ၵေႃႈ မိူၼ်တင်းတိုၵ်းပႃးယၶႅင်ႇဢႃႇ။ မၼ်းလူဝ်ႇၼႆႉ ဢဝ်ႁႅင်းသိုၵ်းၶဝ်ၼႆႉ ၶဝ်ႈၸွႆႈၵၼ်။ ပေႃးႁဵတ်းၸိူင်ႉၼၼ်လႆႈ ၵူၼ်းမိူင်းၵေႃႈမီးႁႅင်းၸႂ်ဢႃႇၼႃႇ။ ၵဵပ်းသိုၵ်းၼႆၵေႃႈ ၵူၼ်းမိူင်းၵေႃႈတေဢမ်ႇပၢႆႈ။ မၼ်းႁူႉတီႈပေႉမၼ်းၼႃႇ။ ဢၼ်ႁဵတ်းဢဝ်မိူဝ်ႈလဵဝ်ၼႆႉတႄႉ မၼ်းႁူႉတီႈပေႉမၼ်းၶႃႈလူးၼႆႉ တေပေႉမိူဝ်ႈလႂ်ၼႃႇ။ ဢဝ်ပေတၢင်ႇၵႃႇလၢင်းၵေႃႉလႂ်မႃးတွၵ်ႇၵေႃႈ ၶႃႈယုမ်ႇယမ်ဝႃႈ မၼ်းတိုၼ်းတွၵ်ႇၵေႃႈ မၼ်းပေႉၵူၺ်းၼႃႇ။ ပေႃးဝႃႈ ဢၼ်ႁဵတ်းဢဝ်မိူဝ်ႈလဵဝ်ၼႆႉ ႁဝ်းဝႃႈၼေႃႈ ၸင်ႇလႆႈဝႃႈ ႁဝ်းၶႃႈၶႂ်ႈၶဝ်လႅၵ်ႈလၢႆႈ ဢၼ်ဝႃႈတႆးႁွမ်ႁႅင်းဝႆႉ ႁွမ်ႁႅင်းဝႆႉ မၼ်းႁွမ်ႁႅင်းဝႆႉတွၼ်ႈတႃႇသင်ၼႃႇ။ မၼ်းႁွမ်ႁႅင်းဝႆႉ ဝၼ်းလီၶိုၼ်းလီ ႁဝ်းၵၼ်တိုၵ်းၵၼ်ၼႃႇ။ ပေႃးမၢၼ်ႈမႃးတိုၵ်းၵေႃႈ ၵႅတ်ႇၶႄတူဝ် ဝၼ်းလီၶိုၼ်းလီၶိုၼ်း ဢုပ်ႇပၼ်ၵႂႃႇၶိုၼ်းၼႃႇ။ ဢၼ်ၵွႆၵေႃႈၵွႆဢႃႇ ၼႅၼ်ႈၸွၼ်ႈၵေႃႈၼႅၼ်ႈၸွၼ်ႈဢႃႇ ၼႃႇ။ ဢၼ်ၵိူတ်ႇမႂ်ႇၵေႃႈ ၵိူတ်ႇမႂ်ႇဢႃႇ။ ထၢမ်ဝႃႈ ပေႉႁႃႉၼႆ ပေႉလႆႈၼႃႇ ပေႉလႆႈ။ တႄႇဝႃႈ ႁဝ်းၶႃႈၶႂ်ႈႁၼ်ယၢင်ႇၼႆ ႁဝ်းၶႂ်ႈႁၼ်မိူင်းႁဝ်းၵတ်းယဵၼ်၊ ႁဝ်းၶႂ်ႈမိူင်းႁဝ်းၼႆႉ ပဵၼ်မိူၼ်ၼင်ႇသိင်ႇၵပူဝ်ႇၼႆ ၶႂ်ႈမိူၼ်မႃႇလေးၼႆ ၶႂ်ႈမိူၼ်မိူင်းၶႄႇၼႆ ႁဝ်းလူဝ်ႇမႃးၶွၼ်ႈႁႅင်းဢၼ်ၵူၼ်းဢွၵ်းဢေႃ ၵူၼ်းလူင်ႁဝ်း လူဝ်ႇမႃးၶူမ်ႈဢၼ်ၼႆႉၼႆၶႃႈၼႃႇ။ လႃႈသဵဝ်ႈၼႆႉ ၶႄႇလႅပ်ႈထွႆယူႇ 5 ပီၼႆၶႃႈဝႃႈ ပီႈၼွင်ႉၶဝ်ဝႃႈ။ ၵေႃႈ မိူဝ်ႈလဵဝ်တႄႉ ၶဝ်ႁၢင်ႈႁႅၼ်းတႃႇတေထွႆၵၼ်ၼႃႇ သိုၵ်းၵူဝ်းၵၢင်ႉၼႆၶႃႈၼႃႇ။ သိုၵ်းၵူဝ်းၵၢင်ႉၼႆႉ ႁၢင်ႈႁႅၼ်းတႃႇတေထွႆ လႃႈသဵဝ်ႈၼႃႇ။ ၵူၺ်းၵႃႈ ထၢမ်ဝႃႈ ထွႆမူတ်းယဝ်ႉႁႃႉၼႆ ပႆႇထွႆၼႃႇ၊ ၶဝ်ၵေႃႈပႆႇထွႆ။ လႆႈငိၼ်းၶၢဝ်ႇမႃးဝႃႈ တင်းသိုၵ်းၵူဝ်းၵၢင်ႉၶဝ်ၼႆႉ ၵူၼ်းဝဵင်းလႃႈသဵဝ်ႈၼႆႉ ၶဝ်ယွၼ်းဝႆမုင်ႉႁူ ဝႆမုင်ႉႁေႃႁိူၼ်းၵူႈႁိူၼ်းဢေႃႈ ဢိင်ႇထွင်ႇသူႉၶႃႈၼေႃႈ။ ၶဝ်ယွၼ်းဝႆၼႆႉၵႂႃႇၵူႈႁိူၼ်းဢေႃႈၼႃႇ။ ၼၼ်ႉၵေႃႈ ၶဝ်လႆႈၵဵပ်းသိုၵ်းမႂ်ႇထႅင်ႈ ယဝ်ႉၵေႃႈ ၶိုၼ်းတိုင်ႈထႅင်ႈၵမ်း ႁၢမ်ႈၸၢင်ႈဝႃႈၶႃႈၼႃႇ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းၶႃႈ တၢင်းၼႃႈၼႃႇ။ ၵၢၼ်မိူင်းၼႆႉ မၼ်းမီးၶဵင်ႇလွၵ်ႇၵၼ်ၼႃႇ။ မၢၼ်ႈၵေႃႈ လွၵ်ႇၵူဝ်းၵၢင်ႉၼႃႇ၊ ၵူဝ်းၵၢင်ႉၵေႃႈ လွၵ်ႇမၢၼ်ႈၼႃႇ။ ၵၢၼ်မိူင်းၼႆႉ မၼ်းမီးၵၢၼ်လွၵ်ႇၵၼ်ၼႃႇ၊ ၶဵင်ႇတႃႉၵၼ်ၼႃႇ၊ ၵၢၼ်လွၵ်ႇၵၼ် ၵၢၼ်ယွၵ်ႇၵၼ်ၼႃႇ၊ မီးၵဵမ်းၽႂ်ၵဵမ်းမၼ်းၶႃႈၼႃႇ။ ဢမ်ႇႁူႉဝႃႈ တေၵႄႈၸိူင်ႉႁိုဝ်ၼၼ်ႉၶႃႈၼႃႇ။ တႄႇဝႃႈ ၵႄႈၸိူင်ႉႁိုဝ်ၵေႃႈယဝ်ႉဝႃႈ တႃႇမိူင်းႁဝ်းၵတ်းယဵၼ်ၼၼ်ႉ မၼ်းပဵၼ်လႆႈၼႃႇ။ တီႈသုတ်းသုတ်းမၼ်းတႄႉ ပေႃးႁဝ်းယိုတ်းလႆႈၼႂ်း ပေႃးႁဝ်းယိုတ်းလႆႈဝဵင်းလႂ်ဝဵင်းၼိုင်ႈ ၼႂ်းမိူင်းလူင်ၼႆႉၼႃႇ၊ ယိုတ်းလႆႈဝဵင်းလိူဝ်တင်းဝဵင်း တင်းမိူင်း ႁဝ်းမႃးတင်ႈ ၵွင်တပ်ႉဢႃႇၵၢတ်ႇၼႆႉ ႁဝ်းယူႇၵူႈတႅၵ်ႈမၼ်းၼေႃႈ၊ ယိုတ်းလႆႈပႃးၶိူင်ႈမိၼ်သိုၵ်းမၢၼ်ႈ၊ ႁဝ်းမီးၶိူင်ႈမိၼ်ဢဝ် တႃႇတေၶဵင်ႇတႃႉတေႃႇသိုၵ်းမၢၼ်ႈၼႆႉတႄႉ မိူဝ်ႈၼၼ်ႉတႄႉ ႁဝ်းပေႉလႆႈဢႃႈ။ မိူဝ်ႈလဵဝ်ၼႆႉ ႁဝ်းမီးသင်ၼိူဝ်ၵၢင်ႁၢဝ်သေမဵဝ်းၼႃႇ တီႈတေမၢင်သိုၵ်းမၢၼ်ႈၼႆႉၼႃႇ၊ မီးတရူၼ်းမဵဝ်းလဵဝ်ဝႆႉၼႃႇ ၼႃႇ။ ၵူၺ်းၵႃႈ ပေႃးၽွမ်ႉမၼ်းဢဝ်တရူၼ်းၼႆႉၵေႃႈ မၼ်းၵေႃႈၶႅမ်ႉၼႃႇ ၵႃႈပၢၼ်မိူဝ်ႈလဵဝ်ၼႆႉၼႃႇ၊ တရူၼ်းၼႆႉမၼ်းၵေႃႈ ၵၢၼ်ႁဵတ်းႁၢႆႉမၼ်းၵေႃႈ ၶႂ်ႈသုင်ဝႆႉၵေႃႈၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ပေႃးႁဝ်းယိုတ်းလႆႈဝဵင်းလူင် ဝဵင်းလႂ်ဝဵင်းၼိုင်ႈၼႆႉ ႁဝ်းၸၢင်ႈပေႉ။ ႁဝ်းၶႃႈမႃးတူၺ်းၶႃႈလႄႈ သီးရီးယႃးၶဝ်တိုၵ်းၼႆႉ ၶဝ်တိုၵ်းပႃႇသႃႇဢႃႇသၢတ်ႈၼၼ်ႉ ၶဝ်တိုၵ်း ၶဝ်ၸႂ်ႉၶၢဝ်းယၢမ်းၼႆႉ တိုၵ်းမႃး လိုပ်ႈလမ်းမႃး တိုၵ်းတႄႉတႄႉၼႆႉ ၶဝ်တိုၵ်းၽၢႆႇတိုၵ်းမၼ်းၶဝ်ၼေႃႈ၊ ၸုမ်းၶဝ်ၸုမ်းမၼ်းတိုၵ်းၼႆႉ ၶဝ်ၸႂ်ႉၶၢဝ်းယၢမ်း 52 ပီဢႃႈ မိူင်းသီးရီးယႃးၼႆႉၼႃႇ တႃႇတေတိုၵ်းပႅတ်ႈၸဝ်ႈဢႃႇၼႃႇသိုၵ်းလႆႈၼႆႉ ၶဝ်ၸႂ်ႉၶၢဝ်းယၢမ်း 52 ပီ။ ၼႂ်း 52 ပီ ၶဝ်တိုၵ်းမႃး တိုၵ်းမႃးၼႆႉ ဢၼ်ၶဝ်မႃးပေႉၼႆႉ ၶဝ်မႃးပေႉဢဝ်ၶၢဝ်းတၢင်း 7 ဝၼ်းၵူၺ်း။ ဢၼ်ၼႆႉ ၶႃႈယုမ်ႇၼႂ်းတူဝ်တႅၵ်ႈမၼ်း။ ၶိုဝ်းလႄႈ ၶဝ်မႃးပေႉဢဝ်ၶၢဝ်းယၢမ်း 7 ဝၼ်းလႄႈ မိူဝ်ႈၶၢဝ်းယၢမ်း 50 ပီပၢႆၼၼ်ႉ ၶႅၼ်းလႄႈ ၶဝ်ပေႉလႄႈၼႆႉ ယွၼ်ႉပိူဝ်ႈၶဝ်တိုၵ်းၽၢႆႇတိုၵ်းမၼ်း ဢၼ်ၸၢဝ်းၶိူဝ်းၶဝ်ႁဵတ်းဢဝ်ၼႂ်းမိူင်းႁူမ်ႈတုမ်တူၼႆႉ ၶဝ်တိုၵ်းမႃးၼႆႉ 60 ပီပၢႆၶႃႈလူးၼႆႉၼႃႇ။ ၼမ်လိူဝ်သေၼႂ်းမိူင်းသီးရီးယႃးထႅင်ႈၵၼ်ၼၼ်ႉၼႃႇ။ တိုၵ်းမႃးၼႆႉ 60 ပီပၢႆ ယၢင်းၵမ်းယၢင်းတိုၵ်းဝႃႈ ၵမ်းၶၢင်တိုၵ်းဝႃႈ ၵမ်းယၶႅင်ႇတိုၵ်းဝႃႈ ၵမ်းတႆးတိုၵ်းဝႃႈ တိုၵ်းၽၢႆႇတိုၵ်းမၼ်းၼႆႉ ၶဝ်ႁႆႈမႃး 60 ပီပၢႆ မၼ်းဢွင်ႇဢႃႈၼႃႇ မၼ်းဢွင်ႇဢႃႈ။ မိူဝ်ႈၼၼ်ႉၼႆႉ မိူဝ်ႈပၢၼ်ၼၼ်ႉ ၸုမ်းၵေႃႈၸုမ်းမႂ်း ၶိူဝ်းဝႆႉၶိူဝ်းမၼ်း လုၵ်ႉၶိုၼ်ႈတိုၵ်းမၢၼ်ႈၼႆႉ မၢၼ်ႈၼႆႉ ပႆႇမီးႁႅင်းမွၵ်ႈၵႃႈၼႆႉၼႃႇ၊ မၢၼ်ႈၼႆႉ ပႆႇမီးႁႅင်းမွၵ်ႈၵႃႈၼႆႉ။ ၵမ်းၼႆႉ တရူၼ်းဝႃႈၸိူင်ႉၼၼ်ၵေႃႈ ပႆႇပေႃႇမႃးၼႃႇ၊ ၶိူင်ႈၵွင်ႈၵၢင်ႇမၢၼ်ႈၵေႃႈ ပႆႇၶိုတ်းၵၢပ်ႈမိူဝ်ႈၼၼ်ႉ၊ ၶဝ်ယင်းဢဝ်မၼ်းလူမ်ႉလူင်းလႆႈ။ ၵမ်းၼႆႉသမ်ႉ မၢၼ်ႈၼႃႇ မီးၶိူင်ႈမိၼ် မီးတရူၼ်း မီးၵူႈမဵဝ်း ပိူၼ်ႈမီးၼၼ်ႉၼႃႇ၊ မီးပၢႆ မီးပၢၼ် ႁႄႉပႃးတင်းၵၢင်ႁၢဝ်ထႅင်ႈၵွၼ်ႇ။ ၶဝ်တေသင်ႇၵႂႃႇပေႉမၼ်းၶႃႈ၊ ပေႃးဢဝ်ႁႅင်းၶွင်ႉမႃးမၢင်မၼ်း ပေႉမၼ်းလႆႈ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ သီးရီးယႃးၶဝ်ၼႆႉ ၶဝ်လုၵ်ႉၽိုၼ်ႉ ၸဝ်ႈဢႃႇၼႃႇသိုၵ်းၶဝ်ၼႆႉၼႆႉ ၶဝ်ၸႂ်ႉၶၢဝ်းယၢမ်း 52 ပီ။ ဢၼ်ၶဝ်မႃးဢဝ်ပေႉၼၼ်ႉ ပေႉလႆႈၼႂ်းၶၢဝ်းတၢင်း 7 ဝၼ်း။ ႁဵတ်းသင်လႄႈ ၶဝ်ပေႉလႆႈၼႂ်းၶၢဝ်းတၢင်း 7 ဝၼ်းၼၼ်ႉၼႆႉ ၶဝ်မႃးယိုတ်းလႆႈ ၶဝ်ၵူႈၸၢဝ်းၶိူဝ်း ၸိူဝ်းလုၵ်ႉၽိုၼ်ႉၼၼ်ႉ မႃးႁူမ်ႈၵၼ်ၼႆႉ ၶဝ်တိုၵ်း မုင်ႈၼႃႈမႃးၸူးမိူင်းလူင်ၵူႈၽၢႆႇၼႃႇ။ မိူဝ်ႈဝၼ်းထီႉ 2 ထီႉ 3 ၼၼ်ႉ ၶဝ်ယိုတ်းလႆႈဝဵင်းလူင်မၢႆ 2၊ ပေႃးထိုင်ဝၼ်းထီႉ 4 ထီႉ 5 ထီႉ 6 မႃး ၶဝ်ယိုတ်းလႆႈဝဵင်းလူင်မၢႆ 1 တႃႇမတ်ႉသၵတ်ႉ မိူင်းလူင်ၶွင်သီးရီးယႃးၼၼ်ႉ။ ၵမ်းၼႆႉ ပႃႇသႃႇဢႃႇသၢတ်ႈၼႆႉ သိုၵ်းမၼ်းၵႂႃႇသင်ႇသိုၵ်းၵေႃႈ သိုၵ်းဢမ်ႇၸၢင်ႈယိုဝ်းၼႃႇ၊ ၶိူင်ႈမိၼ်မၼ်းၵေႃႈ ဢမ်ႇၸၢင်ႈၶိုၼ်ႈမိၼ်ၼေႃႈ၊ ယွၼ်ႉပိူဝ်ႈၶဝ်ယိုတ်းမူတ်းဢႃႈ။ ၵမ်းလိုၼ်းသုတ်းမႃး ပႃႇသႃႇဢႃႇသၢတ်ႈလႆႈပၢႆႈၶႃႈ။ ပေႃးပႃႇသႃႇဢႃႇသၢတ်ႈလႆႈပၢႆႈၶႃႈၼႆ သီးရီးယႃးၼၼ်ႉၵေႃႈ မိူၼ်ၸိူင်ႉဢၼ်ပဵၼ်ၽူႈၼမ်းဢဝ်ဢွင်ႇပေႉၼၼ်ႉၼႆႉ မႃးတင်ႈလူင်ပွင်ၸိုင်ႈၵမ်းၼႆႉၼႃႇ။ ပေႃးၶဝ်မႃးတင်ႈလူင်ပွင်ၸိုင်ႈလႆႈၼႆ မိူဝ်ႈလဵဝ်ၼႆႉ ဢိတ်ႇသရေးၵေႃႈၶႂ်ႈလႆႈ၊ ဢီႇရၢၼ်းၵေႃႈၶႂ်ႈလႆႈ၊ ဢမေႇရိၵၢၼ်ႇၵေႃႈၶႂ်ႈလႆႈ ၸိူင်ႉၼၼ်ၼႆႉ ၶိုၼ်းၶဝ်ႈၵႂႃႇႁိမ်ၵၼ်ၼႂ်းမိူင်းသီးရီးယႃး ဢွၼ်ၵၼ်ပၼ်ႁႅင်းၼႃႇ။ မိူၼ်ၸိူင်ႉၼႆ တူႇရၵီႇဢွၼ်ၵၼ်ၵႂႃႇ တူႇရၵီႇၼႆႉ ၵႂႃႇပၼ်ႁႅင်းလူင်ပွင်ၸိုင်ႈ ဢၼ်တေတင်ႈ ၵေႃႇတင်ႈၶိုၼ်ႈမႃးမႂ်ႇၶႃႈ ၼႂ်းမိူင်းသီးရီးယႃးၶႃႈၼႃႇ။ ၵေႃႇတင်ႈၶိုၼ်ႈမႃးမႂ်ႇၼၼ်ႉ ဢၼ်တီႈပဵၼ်ၸၢဝ်းၶိူဝ်းၶႃႈဝႃႈၼေႃႈ၊ ၸၢဝ်းၶိူဝ်းတီႈဢွၼ်ႁူဝ်ၼမ်းၼႃႈသုင်သုတ်း လုၵ်ႉၽိုၼ်ႉဢွင်ႇပေႉၵႂႃႇ။ ၵမ်းၼၼ်ႉ ဢိတ်ႇသရေးၵေႃႈ မၢင်ႉထႅင်ႈတၢင်း ၼင်ႇႁိုဝ်မၼ်းတေဢမ်ႇၵိူတ်ႇၶိုၼ်ႈမႃးထႅင်ႈ တေဢမ်ႇပဵၼ်ၽေးတေႃႇဢိတ်ႇသရေး။ ဢိတ်ႇသရေးၵေႃႈ ၶဝ်ႈမၢင်ႉ ၸင်ႇဝႃႈ မီးၵူၼ်းၼႆႉ မႃးၸွႆႈၵမ်းလဵဝ်ၶႃႈ။ ၵမ်းၼႆႉ ပေႃးၶဝ်မၢင်ႉပေႉဢႃႈ မႃး မီးမိူင်းတေႃႇမိူင်းၼႆႉ မႃးယူႇတၢင်းလင်ၶဝ် ၸွႆႈပၼ်ၶဝ်ၵမ်းလဵဝ်ၶႃႈၼႃႇ။ ၸင်ႇဝႃႈ မိူင်းႁဝ်းၶႃႈၼႆႉ ႁႂ်ႈပိူၼ်ႈ ပေႃးဝႃႈ သူတိုၵ်းတႄႉၼႆ ၶၢႆပၼ်မႃးလႄႈ ၶိူင်ႈလၢၵ်ႈၼၢၵ်ႈၶဝ် တၢင်းၵၢင်ႁၢဝ် ႁဝ်းဢမ်ႇမီးငိုၼ်း ႁဝ်းဢမ်ႇမီးငိုၼ်းသူတ်း ႁဝ်းဢမ်ႇမီးငိုၼ်းၼႂ်းထူင်ၼႂ်းထူင်ၵႂႃႇသိုဝ်ႉ ပိူၼ်ႈၶၢႆပၼ်ႁဝ်းၼႆ ဢမ်ႇၸႂ်ႈၶႃႈ။ ပေႃးႁဝ်းမီးၶူဝ်းၶွင်တႂ်ႈလိၼ် ၽွမ်ႉတႃႇတေပၼ်ပိူၼ်ႈၼႆ ပိူၼ်ႈတိုၼ်းဢဝ်ၶိူင်ႈမိၼ်ပိူၼ်ႈပၼ်ႁဝ်းလႆႈ။ ယွၼ်ႉဝႃႈ သူမႃးၶုတ်းၶမ်းလႆႈ 20 ပီၼႃႇ၊ သူမႃးၶုတ်းထၢၼ်ႇႁိၼ်လႆႈ သူမႃးႁဵတ်းၼၼ်ႁဵတ်းၼႆ မႃးတင်ႈတပ်ႉႁိူဝ်းၼႂ်းမိူင်းႁဝ်းလႆႈ။ ပေႃးႁဵတ်းၼႆ ပိူၼ်ႈ မိူၼ်ဝႃႈ ႁဝ်းၶူဝ်းၶွင်ၼႆႉ လႅၵ်ႈၶိူင်ႈလၢၵ်ႈၼၢၵ်ႈပိူၼ်ႈၼႃႇ။ ဢၼ်မိူင်းဢၼ်ပိူၼ်ႈတိုၵ်းၵၼ်ၸိူဝ်းၼၼ်ႉ ပေႃးဝႃႈ ႁဝ်းဢမ်ႇယွမ်းသင်ပၼ်သင်ပိူၼ်ႈၼႆ ပိူၼ်ႈၵေႃႈဢမ်ႇၸၢင်ႈသင်ႁဝ်းဢေႃႈ။ ၽႂ်တေမႃးၸွႆႈႁဝ်းၶႃႈ။ ၵူႈဝၼ်းၼႆႉ သိုၵ်းမၢၼ်ႈတေၵုမ်းထႅင်ႈၵူႈတီႈလူး၊ ဢမေႇရိၵၢၼ်ႇတေမႃးၸွႆႈႁဝ်းၼႆ ဢမေႇရိၵၢၼ်ႇမႃးလူင်းတိုၼ်းလၢင်းမၢၼ်ႈၽွမ်ႉလူး၊ မၢၼ်ႈလူင်းလၢႆးမိုဝ်းပၼ်လူး။ ယွၼ်ႉပိူဝ်ႈၸၢဝ်းၶိူဝ်းဢမ်ႇႁူမ်ႇလူမ်ႈပၼ်လႆႈ၊ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ႁူမ်ႇလူမ်ႈပၼ်လႆႈ၊ ဢမေႇရိၵၢၼ်ႇၵေႃႈဢမ်ႇႁတ်းမႃးႁႃႁဝ်းၶႃႈ။ ၸင်ႇလႆႈဝႃႈ ပဝ်ႉမၢႆသုင်သုတ်း ပေႃးဢၢၼ်းလုၵ်ႉၽိုၼ်ႉၼႃႇၼႆ ႁဝ်းလူဝ်ႇယိုတ်းမိူင်းလူင်ႁႂ်ႈလႆႈၶႃႈ။ ယႃႇပေဝူၼ်ႉဝႃႈ ဢဝ်ယိုတ်းလႆႈၼႂ်းမိူင်းတႆးလႆႈဝႃႈ မၼ်းတေလႆႈမိူင်းဢႃႈ။ ႁဝ်းဢမ်ႇၵုမ်းလႆႈတၢင်းၼႃႈၾႃႉ၊ ႁဝ်းဢမ်ႇၵုမ်းလႆႈတၢင်းၵၢင်ႁၢဝ်ဢႃႈၼႃႇ။ ႁဝ်းဢမ်ႇၵုမ်းၵမ်လႆႈတၢင်းၵၢင်ႁၢဝ်ၼႆ ႁဝ်းဢမ်ႇပေႉမၼ်းလႆႈ။ ၸင်ႇလႆႈဝႃႈ ပေႃးဝႃႈႁဝ်းၵုမ်းၵမ်လႆႈတင်း ႁဝ်း ပေႃးဝႃႈႁဝ်းၵုမ်းၵမ်လႆႈဝဵင်းယႂ်ႇ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼႃႇ၊ ပေႃးဝႃႈၵုမ်းၵမ်လႆႈၼေႇပျီႇ ႁဝ်းၵုမ်းၵမ်လႆႈယၢင်ႇၵုင်ႇ ႁဝ်းဝႃႈၼႆ တူဝ်တႅၵ်ႈၼေႃႈ။ သင်တူဝ်တႅၵ်ႈဝႃႈ ၸၢဝ်းၶိူဝ်းၶဝ် ၵမ်းၼႆႉ မၢင်ၵေႃႉဝႃႈ ပေႃးလၢတ်ႈဝႃႈ ၽွမ်ႉမၼ်းၼႆႉ မၼ်းငၢႆႈႁဵတ်းယၢပ်ႇဢႃႈ။ ၵူႈဝၼ်းၼႆႉ ၸွင်ႇၶဝ်သမ်ႉၶတ်းၸႂ်ႁဵတ်းၶႃႈၼႆႉ၊ ၶဝ်ဢမ်ႇၶတ်းၸႂ်ႁဵတ်းတႃႇတေၽွမ်ႉၵၼ်။ ပေႃးၶဝ်ၶတ်းၸႂ်ႁဵတ်းၼႆ ၸၢမ်းလႆႈၶႃႈလႄႈ။ ၶၢင် ၶျၢင်း ယၢင်း မွၼ်း တႆး ရၶႅင်ႇ မီးၵူၼ်းႁႃႈၵေႃႉ ႁူၵ်းၵေႃႉ ၸဵတ်းၵေႃႉ ႁဝ်းဝႃႈၸဵတ်းၵေႃႉလႃႈ။ 1 လိူၼ်ၼႆႉ ၶဝ်ၺႃးၵၼ်ၼိုင်ႈပွၵ်ႈၼႆႉ ၶဝ်တိုၼ်းဢုပ်ႇၵၼ်လႆႈ။ ပေႃးၶဝ်ဝူၼ်ႉတႃႇၵူၼ်းမိူင်းၶဝ်ၼႃႇ ဝူၼ်ႉတႃႇလုၵ်ႈၼွင်ႉတပႄးၶဝ် ပေႃးဢမ်ႇၽွမ်ႉမၼ်းၼႆ ၸွင်ႇၶဝ်ၵေႃႈ ပေႃးႁူႉဝႃႈ မၼ်းတေဢမ်ႇပေႉမၢၼ်ႈၼႃႇ။ ယႃႇၶႅင်ႇၵႃႈၶႂ်ႈမၢင်ၶႃႈလူး မၼ်းပေႉၵေႃႈ ပေႉလႆႈမၢင်ပိုၼ်ႉတီႈၵူၺ်း မၼ်းႁႄႉၵင်ႈလႆႈတင်းၵၢင်ႁၢဝ်။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ တိုၵ်ႉဢဝ်တင်းမိူင်းယၢင်းၵေႃႈဝႃႈ ဢဝ်တင်းမိူင်းတႆးၵေႃႈဝႃႈ တိုၵ်ႉဢဝ်တင်းမိူင်းမၢၼ်ႈမႃးဝႃႈ ဢွၵ်ႇမႃးလႆႈတိၵ်းတိၵ်းၼႃႇ။ ယွၼ်ႉပိူဝ်ႈတၢင်းၵေႃႈ ၵွတ်ႇၵႆႇပႂ်ႉတူၺ်း ႁွမ်ႁႅင်းပႂ်ႉ ႁွမ်ႁႅင်းပႂ်ႉၼႃႇ ႁဵတ်းၵႂၢႆးတိုၵ်းငၢၼ်း ၶႅၼ်းတီႈယူႇဝႆႉၵွၼ်ႇ။ ပေႃးမၼ်းမႃးမၢင်ႁဝ်းၵေႃႈမၢင်မၼ်းၼႆ ပေႃးမၼ်းမႃးမၢင်ႁဝ်းၵေႃႈ ပွႆႇမၼ်းလွတ်ႈၵႂႃႇၵွၼ်ႇ။ ႁဵတ်းၸိူင်ႉၼႆ ႁဝ်းဝႃႈ တေပေႉမၢၼ်ႈ တေပေႉသိုၵ်းမၢၼ်ႈၼႃႇ။ သိုၵ်းမၢၼ်ႈ ၶိူင်ႈမိၼ် မီးႁူဝ်ပၢၵ်ႇလမ်းမၼ်း ႁူဝ်ႁဵင်လမ်းမၼ်းၼႃႇ ပၢၵ်ႇ မီးႁူဝ်ပၢၵ်ႇမၼ်းၶိုၼ်ႈၼိူဝ်ၼေႃႈ ႁဝ်းဝႃႈၼေႃႈ။ မၼ်းယိုဝ်းမႃးၼိုင်ႈလုၵ်ႈဝႆႉ မၼ်းပုၵ်ႉၵႃႇၼမ်ၼႃႇယဝ်ႉ။ ႁဝ်းသမ်ႉမီးၵွင်ႈ AK မႅၵ်ႉၵူတ်ႉၼႆႉ RPG ၼႆႉ မီးတရူၼ်းၼႆႉၵေႃႈ မီးၼမ် မီးတရူၼ်း သမ်ႉဝႃႈတေၵႂႃႇပေႉသိုၵ်းမၢၼ်ႈ လူင်ပွင်ၸိုင်ႈမၢၼ်ႈၼေႃႈ။ မၢၼ်ႈၼႆႉ ၵဵပ်းသိုၵ်းလႆႈႁူဝ်သႅၼ်မၼ်းၼႃႇ။ ႁဝ်းၼႆႉ ပေႃးၵဵပ်းသိုၵ်းမႃး ၼိုင်ႈဝၢၼ်ႈ 10 ၵေႃႉၼႆႉ ပေႃးပၢႆႈၵၼ်တင်းဝၢၼ်ႈတင်းဝၢၼ်ႈၼေႃႈ။ လဵဝ်သင်ပေႉမၼ်းၶႃႈ ပေႃးဢမ်ႇၽွမ်ႉၵၼ်။ ဢဝ်ၵဵပ်းသိုၵ်းမႃး ယႃႇပေႁႂ်ႈၵူၼ်းပၢႆႈ ဝႃႈၼၼ်။ ပေႃးဝႃႈမၼ်းမီးလွင်ႈႁူမ်ႇလူမ်ႈၼႆ မၼ်းပၢႆႈၶႃႈလူး။ ပေႃးၵဝ်ပၢႆႈၵေႃႈ ပိူၼ်ႈတေဢဝ်ႁႆႈဢဝ်ၼႃးၵဝ်ၼႃႇၼႆ မၼ်းၵေႃႈသလႃႇႁႆႈၼႃး မၼ်းၵေႃႈဢမ်ႇပၢႆႈၶႃႈလူး။ တွင်းပိူၼ်ႈတၢင်းႁဵတ်း ၵဝ်ၵေႃႈႁဵတ်းဢႃႈၼႆ မၼ်းတေမီးႁၼ်ၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈလူး ပီလႂ်ပီလႂ်ၵေႃႈ ဢမ်ႇပွင်ႇၵၼ်ၼႆပေႃးၼႃႇ။ ပေႃးငိၼ်းၶၢဝ်ႇမႃးမိူဝ်ႈလႂ်ၵေႃႈ လၵ်ႉယိုဝ်းၵၼ်တီႈၼၼ်ႈဝႃႈ မၢင်ၵၼ်တီႈၼႆႈဝႃႈ ႁဵတ်းၼႆတိၵ်းတိၵ်း တေၵႂႃႇဢဝ်ႁႂ်ႈၵူၼ်းမိူင်းမီးႁႅင်းၸႂ် ပေႉၽူႈၶဵၼ်လႆႈတီႈလႂ်။ တၢင်းဝၢၼ်ႈႁဝ်းၶႃႈၼႆႉ ၺႃးဝႃႉၵၼ်ႉၸၼ် ဢမ်ႇမီးၽႂ်ႁတ်းပၼ်ၶၢဝ်ႇ မီးယိင်းၵေႃႈမီးၽူဝ်ယူႇ။ မႅၼ်ႈႁႃႉ ၸိူင်ႉၼႆ မၼ်းမီးၼမ်ၼႃႇၶႃႈ ၶၢဝ်ႇၼႆႉ ပေႃးႁဝ်းဢွၵ်ႇၶၢဝ်ႇၵႂႃႇပုပ်ႉၼႆ မိူၼ်ၸိူင်ႉၼႃႇ ၶႃႈႁၼ်ဝီႇတီႇဢူဝ်ႇဢၼ်ၼႃႇ ၶူဝ်းၶဵဝ်မိူဝ်းႁႃ ပေႉၵိၼ်ၵူၼ်းဝၢၼ်ႈ မတ်ႉၵူၼ်းဝၢၼ်ႈ ပႆပႆမႃးၸွမ်းၵျူႇ မီးႁိူၼ်းလင်ၼိုင်ႈၼႆႉ ထႆမႃးၼႆႉ ဢၼ်ၼၼ်ႉၼႆႉ ထၢင်ႇလႆႈ ၵူၼ်းႁိူၼ်းၼႆႉၼႆႉ တေယူႇယၢပ်ႇဢႃႈၼႃႇ တေယူႇယၢပ်ႇဢႃႈ။ ယွၼ်ႉပိူဝ်ႈ ပေႃးဝႃႈမၼ်းထႆမႃးၼႆ ၶဝ်ႁူႉလမ်းလဵဝ်ဢႃႈ ဝႃႈမၼ်းထႆမႃးတီႈလႂ်ၼႆ ၶဝ်ႁူႉၶႃႈၼႃႇ။ ၶဝ်လႆႈမႃးၺွပ်းၵူၼ်းဝၢၼ်ႈၸိူဝ်းၼၼ်ႉၼႆႉ ၸႅတ်ႈထၢမ်မႃးၵမ်းၼႆႉၼႃႇ ၸွင်ႇဝႃႈၶဝ်လႆႈ ၶဝ်ပိၵ်ႉပႅတ်ႈ ပိၵ်ႉႁူပိၵ်ႉတႃႁဝ်းၼၼ်ႉၼႃႇ တႄႉတႄႉမၼ်းၼႃႇ။ ဢၼ်ၼၼ်ႉ ႁဝ်းၶႃႈ သေလၢႆ သေလၢႆၵူၼ်းမိူင်းႁဝ်းၶႃႈ သေလၢႆၶၢဝ်းယၢမ်း ဢၼ်ၵူၼ်းသိုၵ်းႁဝ်းၶဝ် ၵၢၼ်ႉၵႂႃႇႁဵတ်းသိုၵ်းဢဝ် ပီယၢဝ်းၶၢဝ်းႁိုင်ၼႆ ၵူၼ်းလူင်ႁဝ်းသမ်ႉ မေႃၽွမ်ႉမၼ်းၼႆ ပွၵ်ႈဢၢႆႈ ဝၼ်းလီၶိုၼ်းလီ ၶဝ်လႆႈတၢႆတႅၼ်းတၢင်ၵူၼ်းလူင်ၶဝ် ၵူၼ်းလူင်ႁဝ်းသမ်ႉ သႂ်ႇပၼ်ၸိုဝ်ႈလီၶဝ်ဝႃႈ မႃးတၢႆတႅၼ်းတၢင်ၸိူဝ်ႉၶိူဝ်း တၢႆတႅၼ်းတၢင်ဝၢၼ်ႈမိူင်း ဢဝ်မႃးၸႂ်ႈလူး။ ပေႃးဝႃႈတၢႆတႅၼ်းတၢင်ၸိူဝ်ႉၶိူဝ်းလႆႈ ၸိူဝ်ႉၶိူဝ်းၵူၼ်းၼႂ်းႁိူၼ်းၶဝ်ၵေႃႈလႆႈ ႁဝ်းၶဝ်ယူႇမႃးၼႃႇ။ ပေႃးဝႃႈတၢႆတႅၼ်းတၢင်ၸိူဝ်ႉၸၢတ်ႈႁဝ်း တၢႆတႅၼ်းတၢင်ဝၢၼ်ႈမိူင်းလႆႈ မၼ်းၸႂ်ႈဢႃႈၼႃႇ။ ၵႃႈပူၼ်ႉမႃးၼႆႉၼေႃႈ ႁွင်ႈၼႃႈလႆႈ ႁဝ်းၵေႃႈၸင်ႇဝႃႈၼႃႇ။ တႄႇဝႃႈ ႁဝ်းၶႃႈၶႂ်ႈႁၼ်လႄႈ မႃႇၼႃႉသူၸဝ်ႈ ယႂ်ႇတၢၼ်ႇႁိုဝ်ၵေႃႈ မၼ်းယူႇၵပ်းၽႃႉၵပ်းၽႅၼ်ႇလိၼ်ၵႂႃႇလႆႈ၊ မၼ်းယူႇၵႂႃႇလႆႈ ႁဵင်ပီမိုၼ်ႇပီလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈသူၸဝ်ႈပႆႇလူႉပႆႇၵွႆ ပႆႇၼႅၼ်ႈၸွၼ်ႈၼႆႉ ထုၵ်ႇလီၽွမ်ႉၵၼ်ၼေႃႈ၊ ထုၵ်ႇလီၽွမ်ႉၵၼ် ႁႂ်ႈၵူၼ်းမိူင်းႁဝ်း ၸိူဝ်းဢၼ်လႆႈၵႂႃႇႁဵတ်းသိုၵ်းၵေႃႈလီ၊ ဢၼ်လႆႈလဵင်ႉၶဝ်ႈသိုၵ်းယူႇၸိူဝ်းၼႆႉၵေႃႈလီၼႆႉ ႁႂ်ႈၶဝ်ပေႃးမီးတၢင်းမုင်ႈမွင်း၊ ႁႂ်ႈၶဝ်ပေႃးမီးတီႈၸႂ်ယႂ်ႇဢႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ် ၸုမ်းယိပ်းၵွင်ႈတင်းလၢႆၼေႃႈ၊ ၸုမ်းယိပ်းၵွင်ႈသၢင်လၢဝ်ႉ မၢင်ၵေႃႉႁဵတ်းၸူၼ်ၼႃႇ၊ မၢင်ၵေႃႉယိပ်းၵွင်ႈႁဵတ်းၸူၼ်၊ မၢင်ၵေႃႉပေႃးလႆႈပဵၼ်သထေးယွၼ်ႉမၼ်းၼႃႇ ၼႃႇ။ ၵူၼ်းမိူင်းလႆႈပဵၼ်ၼမ်ႉႁူၼမ်ႉတႃ ပၢၼ်သိုပ်ႇပၢၼ်မႃး။ ဢၼ်ၼၼ်ႉၵေႃႈ ၶႂ်ႈယွၼ်းၽၢၵ်ႇပၼ် ၸုမ်းယိပ်းၵွင်ႈၵၢင်ႁဝ်းၶဝ်တင်းလၢႆၼေႃႈ။ ဢမ်ႇၸႂ်ႈဝႃႈ ၵူႈၶိူဝ်းၶိူဝ်းၼႃႇ ႁႂ်ႈမႃးၽွမ်ႉမၼ်းၸၢဝ်းၶိူဝ်းၼႂ်းမိူင်းတႆး ၽွမ်ႉမၼ်းပဵၼ်လႆႈၼႃႇ။ ပေႃးဝႃႈ ယၢၵ်ႈၶႆႇၵေႃႈ ယိူင်းဢၢၼ်းႁဵတ်းတႃႇၵူၼ်းမိူင်း၊ ယၢၵ်ႈၶႆႇတႆးၵေႃႈ ယိူင်းဢၢၼ်းႁဵတ်းတႃႇၵူၼ်းမိူင်းတႆးၼၼ်ႉၼႃႇ ႁဝ်းလူဝ်ႇၽွမ်ႉၵၼ် ၼႂ်းမိူင်းၸဵတ်းမိူင်းႁဝ်းၼႆႉၵူၺ်းၼႃႇ။ ပႅတ်ႇမိူင်းပႃး PDF မၢၼ်ႈၶဝ် ပေႃးဝႃႈဢၼ်ၼၼ်ႉတႄႉ မၼ်းပဵၼ်သဵၼ်ႈတၢင်းတႃႇတေဢွင်ႇပေႉဢႃႈ။ ၵႂႃႇတူၺ်းၶႃႈ ႁဝ်းၶႃႈ ၶႃႈတႆးၶႃႈ ပဵၼ်ၵူၼ်းတီႈၵျိူၵ်ႈတူၺ်းၶၢဝ်ႇၼႆႉ ၶႃႈလဵပ်ႈၶႃႈတူၺ်း မိူၼ်ၸိူင်ႉဝႃႈ ၽၢႆႇထတ်းသၢင်ၵၢၼ်မိူင်း မိူင်းထႆးၶဝ်ၼႆႉ ၽၢႆႇထတ်းသၢင်ၵၢၼ်မိူင်းမၢၼ်ႈၶဝ်ၼႆႉ ၶဝ်မႃးလၢတ်ႈၼႆႉ ၽၢႆႇလႂ်ၵေႃႈယဝ်ႉ ၶဝ်တိုၼ်းၸီႉၵႂႃႇသဵၼ်ႈတၢင်းဢၼ်ဝႃႈ မီးၽွမ်ႉမၼ်းၼႆႉၵေႃႈ ဢၼ်တေပေႉလႆႈၼႆႉၼႃႇ။ ပေႃးဢမ်ႇၽွမ်ႉၵၼ်ၼႆ ၵႃႈၶႂ်ႈတိုၵ်းၼႃႇ တိုၵ်းၼမ်တၢႆၼမ်ဝႆႉ တိုၵ်းၵႂႃႇႁိုင်ႁိုင် ဢဝ်ၶၢဝ်းယၢမ်းသုမ်းၼမ်ၼမ်ၵူၺ်း ဢမ်ႇပေႉလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႂ်ႈႁႂ်ႈၸၢဝ်းၶိူဝ်းၸုမ်းယိပ်းၵွင်ႈၵၢင်ႇႁဝ်းၶဝ် ယႃႇပေႁဵတ်းၵႂၢႆးတိုၵ်းငၢၼ်းၶႅၼ်ႇတီႈယူႇ ႁႂ်ႈႁဵတ်းပၼ်ၵူႈတီႈၼွၼ်း ၵူၼ်းၼွၼ်းၵူၼ်းမိူင်းၶႃႈ လႆႈယူႇလီၵတ်းယဵၼ်။ ႁဝ်းၶႃႈၶႂ်ႈမၼ်းပဵၼ်ၸိူင်ႉၼႆၵူၺ်း။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၶႃႈ၊ မႂ်ႇသုင်ၶႃႈ။